မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ပၢင်လိူၵ်ႈတင်ႈမိူင်းထႆး တေၶႄႉၵၼ် 57 ပႃႇတီႇ ၵူၼ်းတၢင်ႇသဵၼ်ႈၸိုဝ်ႈ ဢၼ်ၶႂ်ႈပဵၼ်ၸွမ်ၽွင်းလူင် မီး 73 ၵေႃႉ ၼႆၼၼ်ႉၶႃႈဢေႃႈ။ ပေႃးဢဝ်ပိူင်ၸိုင်ႈမိူင်း ဢၼ်ငဝ်းလၢႆးဝၢၼ်ႈမိူင်း ၼိမ်သဝ်းဝႃႈတႄႉ ပၢင်လိူၵ်ႈတင်ႈၸိုင်ႈထႆးၼႆႉ တေဢၢၼ်းၸတ်းၼႂ်းပီ 2027 မွၵ်ႈလိူၼ်မေႇၼၼ်ႉ ဝႃႈၼႆသေတႃႉ ဢိင်ၼိူဝ်ၵၢၼ်မိူင်းၵိုင်ႉၵၢင်ႉ မီးလွင်ႈလႅၵ်ႈလၢႆႈသေ ၶေႃႇမသျိၼ်ႇပၢင်လိူၵ်ႈတင်ႈၸိုင်ႈထႆး ပိုၼ်ၽၢဝ်ႇ တေၸတ်းပၢင်လိူၵ်ႈတင်ႈၼႂ်းပီ 2026 ၼႆႉ ၵၢၼ်မိူင်းၼႂ်းၸိုင်ႈထႆးၼႆႉ မၼ်းၸၢင်ႈတုမ်ႉယွၼ်ႈထိုင်မိူင်းႁိမ်းႁွမ်း ပႃးၸဵမ်မိူင်းႁူမ်ႈတုမ်မၢၼ်ႈ ယွၼ်ႉဝႃႈၼႂ်းထႆးမီးႁႅင်းၵၢၼ်ယၢၼ်မိူင်းၼမ်။ မိူဝ်ႈလဵဝ်ၸမ်ထိုင်ဝၼ်းပၢင်လိူၵ်ႈတင်ႈယဝ်ႉလႄႈ မီးလွင်ႈတူင်ႉၼိုင်သင် ငဝ်းလၢႆးမီးၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်းမႂ်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပႃႇတီႇဢၼ်တူင်ႉတိုၼ်ႇလႄႈ ဢၼ်ၵူၼ်းၼမ်ပၵ်းတႃပႂ်ႉတူၺ်းယူႇယၢမ်းလဵဝ်တႄႉ ပဵၼ်ပႃႇတီႇၽူမ်ႇၸႂ်ထႆး ဢၼ်ၵမ်ႈၼမ်ႁၼ်ဝႃႈ ပဵၼ်ပႃႇတီႇဢၼ်တိုၵ်ႉတိုတ်ႉၸၼ်ဝႆႉပိူင်ၾိင်ႈမိူင်းၵဝ်ႇၵဝ်ႇ။ မီးထႅင်ႈပႃႇတီႇပြၶျႃးၶျူၼ်း ဢၼ်ပဵၼ်ၸိူဝ်ႉသၢႆပႃႇတီႇၵၢဝ်ႈၵႆ ဢၼ်ၺႃးပၢၵ်ႈပႅတ်ႈဝႆႉ လႄႈ ပႃႇတီႇၽိူဝ်ႉထႆး ဢၼ်ၵမ်ႈၼမ်ႁၼ်ဝႃႈ ဝႆႉၵၢၼ်ပၢႆးမၢၵ်ႈမီးပဵၼ်ယႂ်ႇၼႆၸိူဝ်းၼႆႉ။ ၽႂ်တေဢွင်ႇပေႉ ၽႂ်တေလႆႈတီႈယူႇၼမ်ၼႆၼၼ်ႉတႄႉ ယူႇတီႈၵၢၼ်တူင်ႉၼိုင်ႁႃသဵင်သူၼ်းတူမ်ၶဝ်ၼႆ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်လၢတ်ႈၵၼ်ၼင်ႇၼႆ။ ဢၼ်တေႁဵတ်းႁႂ်ႈပၢင်လိူၵ်ႈတင်ႈလႆႈၶႅပ်းသဵင်ပႅၵ်ႇပိူင်ႈၵၼ်တႄႉ တေယူႇတီႈႁူဝ်ၶေႃႈဢၼ်ၶဝ်တေသူၼ်းတူမ်။ မိူင်းထႆးၼႆႉ လၵ်းလၵ်းၵေႃႈ သဵင်ၵၢင်ၸႂ်ၵူၼ်းမိူင်း ဢၼ်ၶႂ်ႈလႆႈၶႂ်ႈပဵၼ် မီးဝႆႉ တီႈဢေႇသုတ်းမၼ်း သၢမ်လၢႆးၼႆႉ။ ၼိုင်ႈ တႃႇမူၼ်ႉမႄးပိူင်ငဝ်ႈပိုင်းမိူင်း။ သွင် ပိူင်တပ်ႉသိုၵ်းလႄႈ ပိူင်လုမ်းတတ်းသိၼ်တြႃး။ ၵွပ်ႈဝႃႈ ၵႆႉမီးလွင်ႈပၢၵ်ႈပႅတ်ႈတၼ်းႁဵင်း ပၢၵ်ႈပႅတ်ႈၸၼ်ႉထၢၼ်ႈၵၼ် လူၺ်ႈဢမ်ႇထွမ်ႇၵၢင်ၸႂ်ၵူၼ်းမိူင်း။ သၢမ် ငဝ်းလၢႆးပၢႆးမၢၵ်ႈမီး မိူၼ်ၼင်ႇ ၶူင်းၵၢၼ်ၸၢႆႇငိုၼ်းၵေႃႉၶိုင်ႈၶိုင်ႈမိူင်းထႆးၸိူဝ်းၼႆႉ တေၵႂႃႇလႆႈထႅင်ႈႁႃႉ ဢမ်ႇၵႂႃႇလႆႈထႅင်ႈၼႆၼၼ်ႉၵေႃႈ ပဵၼ်ဢၼ်ၵူၼ်းမိူင်းသူၼ်ၸႂ်ဝႆႉၼမ်။ ဢိင်ၼိူဝ်ႁူဝ်ၶေႃႈၸိူဝ်းၼႆႉသေ မိူဝ်ႈလဵဝ် ပႃႇတီႇၵၢၼ်မိူင်းၼႂ်းမိူင်းထႆး ဢွၼ်ၵၼ်တႄႇလူင်းသူၼ်းတူမ် လူၺ်ႈလၢႆးတၢင်းတႅတ်ႇယဵၼ်။ ၼႂ်းလိူၼ်ထူၼ်ႈ 2 ပီ 2026 ၼႆႉတႄႉ လႅပ်ႈတေမီးမႃး ပႃႇတီႇၼင်ႇၵၼ် တေၶွတ်ႇၽွတ်ႈၸုမ်းဢူၺ်းလီၵၼ် ၽွတ်ႈၼႅင်ႈသၢၼ်ၵၼ်ၸိူဝ်းၼႆႉၼႆ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်လၢတ်ႈၼင်ႇၼႆ။ ပႃႇတီႇဢၼ်တၢင်ႇမၢႆၾၢင်လူင်းၸိုဝ်ႈ တႃႇၶဝ်ႈၶႄႉၶႅင်ႇပၢင်လိူၵ်ႈတင်ႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၼႆႉ တင်းမူတ်းမီး 57 ပႃႇတီႇၼႆ ၶေႃႇမသျိၼ်ႇပၢင်လိူၵ်ႈတင်ႈထႆး ၵၵတ ပိုၼ်ၽၢဝ်ႇဝႆႉ မိူဝ်ႈႁူဝ်လိူၼ်ၸၼ်ႇၼဝႃႇရီႇ 2026 ၼႆႉၼင်ႇၼႆ။ ၸွမ်းၼင်ႇပိူင်ၶေႃႇမသျိၼ်ႇပၢင်လိူၵ်ႈတင်ႈ တမ်းဝၢင်းဝႆႉတႄႉ ပႃႇတီႇၸိူဝ်းၶဝ်ႈၶႄႉၶႅင်ႇ ၼိုင်ႈပႃႇတီႇလႂ် တေလႆႈသူင်ႇသဵၼ်ႈၸိုဝ်ႈ ၵူၼ်းဢၼ်တေႁပ်ႉပုၼ်ႈၽွၼ်းပဵၼ်လႆႈၸွမ်ၽွင်းလူင် ၼိုင်ႈထိုင်သၢမ်ၵေႃႉ။ ပႃႇတီႇဢၼ်သူင်ႇသဵၼ်ႈၸိုဝ်ႈဝႆႉ မီး 43 ပႃႇတီႇ လႆႈႁူႉၼင်ႇၼႆ။ ၼႂ်းၼၼ်ႉ ပႃႇတီႇဢၼ်ၵူၼ်းသႅၼ်းႁုၼ်ႈမႂ်ႇလႆႈၸႂ်ၼမ် ပႃႇတီႇပြၶျႃးၶျူၼ်း ပၼ်သဵၼ်ႈၸိုဝ်ႈၼေႃႇၸွမ်ၽွင်းလူင်ဝႆႉ သၢမ်ၵေႃႉ ပဵၼ်ၼၢႆးၼတ်ႉထၽူင်း လိူင်ႇပၺ်ႇၺႃႇဝုတ်ႉ ၼၢင်းသၢဝ်သီႇရိၵၼ်ႇယႃႇ တူၼ်ႇသၵုၼ်ႇ လႄႈ ၼၢႆးဝီႇရႃႇယုတ်ႉ ၵၢၼ်ႇၶျူႇၶျၢတ်ႈ။ ပႃႇတီႇၽူမ်ႇၸႂ်ထႆးသမ်ႉ သူင်ႇသဵၼ်ႈၸိုဝ်ႈၼေႃႇၸွမ်ၽွင်းလူင်ဝႆႉသွင်ၵေႃႉ ပဵၼ်ၼၢႆးဢၼုထိၼ်း ၶျၢၼ်ႇဝီႇရၵုၼ်ႇ ၵေႃႉဢၼ်ပဵၼ်ၸွမ်ၽွင်းလူင်ထူၼ်ႈ 32 တၼ်းလႆႈ 3 လိူၼ် ၵိုတ်းသၽႃးပႅတ်ႈထိုင်ယၢမ်းလဵဝ် လႄႈ ထႅင်ႈၵေႃႉၼိုင်ႈ ၼၢႆးသီႇႁသၵ်ႉ ၽူင်းၵဵတ်ႇၵႅဝ်ႈ။ ပႃႇတီႇၽိူဝ်ႉထႆးသမ်ႉ ပၼ်ဝႆႉသဵၼ်ႈၸိုဝ်ႈ သႃႇတရႃႇၸၢၼ်း ယွတ်ႉၶျၼၼ်ႇ ဝူင်းသဝတ်း ၼၢႆးၸုလၽၼ်း ဢမွၼ်ဝိဝတ်း လႄႈ ၼၢႆးသူႇရိယ ၸိုင်ႇရုင်ႇရိူင်ႇၵိတ်ႉ ၼႆၸိူဝ်းၼႆႉ။ ပႃႇတီႇလႂ်ပႃႇတီႇၼၼ်ႉ ပၼ်သဵၼ်ႈၸိုဝ်ႈၵူၼ်းဢၼ်တေၶႂ်ႈႁပ်ႉတၼ်းႁဵၼ်းၸွမ်ၽွင်းလူင်မိူင်းထႆးလႆႈ ၼိုင်ႈထိုင်သၢမ်ၵေႃႉၼႆလႄႈ ႁူမ်ႈသဵင်ႈ သဵၼ်ႈၸိုဝ်ႈၵူၼ်းဢၼ်တၢင်ႇယိုၼ်ႈဝႆႉ မီးထိုင် 73 ၵေႃႉလူးၵွၼ်ႇ ဝႃႈၼႆ။ လိူဝ်ၼၼ်ႉ ပႃႇတီႇလႂ်ပႃႇတီႇၼၼ်ႉ သူင်ႇသဵၼ်ႈၸိုဝ်ႈၼေႃႇၽူႈတႅၼ်း ဢၼ်ဢဝ်ၸိုဝ်ႈပႃႇတီႇသေ လိူၵ်ႈတင်ႈ ၶေႃၶေႃ လူၺ်ႈဢမ်ႇလူင်းလိူၵ်ႈၼႂ်းၶဵတ်ႇလိူၵ်ႈတင်ႈ ဢၼ်ၾၢႆႇထႆးႁွင်ႉဝႃႈ สส แบบบัญชีรายชื่อ Party List ၼၼ်ႉၵေႃႈ တင်း 57 ပႃႇတီႇ သူင်ႇသဵၼ်ႈၸိုဝ်ႈယဝ်ႉတူဝ်ႈ။ မၢင်ပႃႇတီႇပၼ်သဵၼ်ႈၸိုဝ်ႈသၢမ်ၵေႃႉ မၢင်ပႃႇတီႇသူင်ႇထိုင် 100 ၵေႃႉၵေႃႈမီး။ ၼႂ်းၼၼ်ႉ ပႃႇတီႇပြၶျႃးၶျူၼ်း သူင်ႇသဵၼ်ႈၸိုဝ်ႈဝႆႉ 99 ၵေႃႉ၊ ပႃႇတီႇၽိူဝ်ႉထႆး 100 ၵေႃႉ၊ ပႃႇတီႇၽူမ်ႇၸႂ်ထႆး 97 ၵေႃႉ။ သဵၼ်ႈၸိုဝ်ႈၼေႃႇၽူႈတႅၼ်းၸိူဝ်းၼႆႉ တေဢမ်ႇလႆႈၵႂႃႇသွၼ်ႉၵၼ်တင်းၼေႃႇၽူႈတႅၼ်း ဢၼ်လိူၵ်ႈတင်ႈၸွမ်းၼႂ်းၶဵတ်ႇလိူၵ်ႈတင်ႈ ၼႂ်းဝဵင်းလႂ်ဝဵင်းၼၼ်ႉ။ ၵဵဝ်ႇလူၺ်ႈလွင်ႈၼႆႉ ဢႃႇၸၢၼ်ႇၶိုၼ်းသႂ် ၸႂ်ယဵၼ် ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈ လၢတ်ႈၼႄဝႃႈ สส แบบบัญชีรายชื่อ Party List ဢၼ်ဝႃႈၼႆႉ သင်ဝႃႈဝၢႆးလိူၵ်ႈတင်ႈယဝ်ႉ ပႃႇတီႇလႂ်ပေႉလႆႈလၢႆပိူဝ်ႇသႅၼ်ႉ တူဝ်ယၢင်ႇမၼ်း ပေႃးဝႃႈပေႉထိုင် 100% ၼႆ တီႈၼင်ႈၼႂ်းသၽႃးလႆႈ 50 တီႈၼင်ႈၼႆၸိုင် ၵႃႈဢမ်ႇတဵမ် 50 တီႈၼင်ႈၼၼ်ႉ ၸၼ်ဢဝ်ၵူၼ်းၸိူဝ်းၼႆႉ သႂ်ႇလႆႈၸွမ်း ဝႃႈၼႆ။ สส แบบบัญชีรายชื่อ Party List ဢၼ်ဝႃႈၼႆႉ ငၢႆးမိူၼ်ပိူင် PR ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇဝႆႉ ပေႉလႆႈၶႃႉၼႅၼ်းမၼ်းၼမ်ၵႃႈႁိုဝ်ၵေႃႈ မီးသုၼ်ႇလႆႈဢဝ်တီႈၼင်ႈၼႂ်းသၽႃးၼမ်ၵႃႈၼၼ်ႉ။ ဝၢႆးပၢင်လိူၵ်ႈတင်ႈၼႆႉယဝ်ႉ မိူင်းထႆးတေၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ ယဝ်ႉၵေႃႈတေၶတ်းလိူၵ်ႈၸွမ်ၽွင်းလူင်ၵေႃႉမႂ်ႇမႃး။ ၵမ်းၼႆႉတေမီးမႃးၸွမ်ၽွင်းလူင်ၵေႃႉထူၼ်ႈ 33။ ၸွမ်ၽွင်းလူင်ၵေႃႉထူၼ်ႈ 32 ဢၼုထိၼ်း ၶျၢၼ်ႇဝီႇရၵုၼ်ႇတႄႉ တိုၵ်ႉႁပ်ႉတၼ်းႁဵၼ်း မီးၶၢဝ်းတၢင်း 3 လိူၼ်ၵူၺ်း သမ်ႉပေႃးၵိုတ်းပႅတ်ႈသၽႃး။ ၸင်ႇၼၼ်လႄႈ တေၶိုၼ်းၸတ်းပၢင်လိူၵ်ႈတင်ႈၼႆ ၽၢႆႇၶေႃႇမသျိၼ်ႇပၢင်လိူၵ်ႈတင်ႈၸိုင်ႈထႆး ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 ပီ 2025 ၼႆႉ။ ၸွမ်းၼင်ႇပိူင်ငဝ်ႈပိုင်းမိူင်းၸိုင်ႈထႆး 2016 ၼၼ်ႉတႄႉ ပိုင်းၼႄဝႆႉဝႃႈ ဝၢႆးၵိုတ်းသၽႃးယဝ်ႉ ၶၢဝ်းတၢင်း 60 ဝၼ်း တၵ်းတေလႆႈၸတ်းပၢင်လိူၵ်ႈတင်ႈမႂ်ႇၶိုၼ်း။ ၼႂ်းၶၢဝ်းတၢင်း 2 ပီမႃးၼႆႉၵူၺ်း ၸွမ်ၽွင်းလူင်ၸိုင်ႈထႆး လႅၵ်ႈလၢႆႈသၢမ်ၵေႃႉ ပႃးၵေႃႉၼႆႉ ဝၢႆးၸွမ်ၽွင်းလူင်ၵေႃႉၵဝ်ႇမိူင်းထႆး ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ ထွၼ်တူဝ်ဢွၵ်ႇ။ ပေႃးထိုင်ဝၼ်းထီႉ 1 လိူၼ်ထူၼ်ႈ 2 ပီ 2026 ပဵၼ်ဝၼ်းဢၼ်တေလႆႈတွတ်ႈၶႅပ်းၵၢင်ၸႂ်လူင်ႈၼႃႈလႄႈ ၸဵမ်ဢဝ်ၵူၼ်းယူႇတီႈၵႆ ဢမ်ႇၸၢင်ႈထိုင်လႆႈၶဵတ်ႇလိူၵ်ႈတင်ႈလႄႈသင် ၵူၼ်းၸိူဝ်းဢၼ်ဢမ်ႇပိုင်ႈတူဝ်ၵဝ်ႇလႆႈ ပဵၼ်ၵူၼ်းဢမ်ႇၶႅင်ႁႅင်းၸိူဝ်းၼႆႉလႄႈသင် ႁႂ်ႈတွတ်ႈၶႅပ်းၵၢင်ၸႂ်လူင်ႈၼႃႈ။ ဢိင်ၼိူဝ်ၵၢၼ်မိူင်းၵႆႉမီးလွင်ႈလႅၵ်ႈလၢႆႈလႄႈ ၵူၼ်းၼုမ်ႇထႆးၶဝ်တႄႉ မုင်ႈမွင်းႁႂ်ႈမီးမႃး လူင်ပွင်ၸိုင်ႈ ဢၼ်ၶႂ်ႈတူၺ်းထိုင်ဝၢၼ်ႈမိူင်းတႄႉတႄႉၼၼ်ႉၼႆယူႇ။ ၵူၼ်းၼုမ်ႇထႆး လုၵ်ႈႁဵၼ်းၸၼ်ႉၸွမ်မႁႃႇၸုလႃးလူင်းၵွၼ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်မုင်ႈမွင်းၼႂ်းၵၢၼ်လိူၵ်ႈတင်ႈပွၵ်ႈၵမ်းၼႆႉ ၶႂ်ႈႁႂ်ႈမီးလွင်ႈလႅၵ်ႈလၢႆႈၵၢၼ်မိူင်းပၢၼ်ၵဝ်ႇ ႁႂ်ႈသူႇၸူးၵၢၼ်မိူင်းဢၼ်မႂ်ႇ ႁႂ်ႈပဵၼ်မႃးတီႇမူဝ်ႇၶရေႇသီႇ ဢၼ်မီးၼမ်ႉတွၼ်းၼိူဝ်ၵူၼ်းမိူင်း။ ပိူင်လူင်မၼ်းတႄႉ ႁႂ်ႈပဵၼ်မႃးလူင်ပွင်ၸိုင်ႈ ဢၼ်တေပူၵ်းပွင်ယုၵ်ႉမုၼ်းပၼ် ႁႂ်ႈမီးမႃးပေႃႇလသီႇ ဢၼ်တေၵႄႈၶႆပၼ်ႁႃပၢႆးမၢၵ်ႈမီးၸိုင်ႈမိူင်းလႆႈ ႁႂ်ႈဝႆႉပၢၵ်ႇတွင်ႉၵူၼ်းမိူင်းပဵၼ်ယႂ်ႇ။ ၸင်ႇၼၼ် ၶႂ်ႈလႆႈၵၢၼ်လိူၵ်ႈတင်ႈဢၼ်သိုဝ်ႈယူဝ်းတေႃႇၵူၼ်းမိူင်းတႄႉတႄႉၼၼ်ႉၵူၺ်း ဝႃႈၼႆ။ ပႃႇတီႇမၢင်ၸိူဝ်းႁၼ်ဝႃႈ ၵၢၼ်မိူင်းမိူင်းထႆးၼႆႉ လူဝ်ႇမူၼ်ႉမႄးလႅၵ်ႈလၢႆႈ ပပ်ႉပၵ်းပိူင်လၵ်းမိူင်း ဝႃႈၼႆသေတႃႉ ၵူၼ်းမိူင်းမၢင်ၸိူဝ်း ဢၼ်ဢမ်ႇၶႂ်ႈမူၼ်ႉမႄးလႅၵ်ႈလၢႆႈၵေႃႈမီးယူႇ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 1 ပီ 2026 ၵၢင်ၼႂ်ၼႆႉ ယူႇတီႈၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းထႆး ၼမ်းၸတ်းပၢင်ပိုတ်ႇၼႄပၢႆးဝူၼ်ႉပႃႇတီႇ တႃႇမူၼ်ႉမႄးပိူင်လၵ်းမိူင်း။ ၼႂ်းၼၼ်ႉ ပႃႇတီႇဢၼ်ဢမ်ႇႁၼ်လီၸွမ်းတႃႇမူၼ်ႉမႄး သူင်ႇတူဝ်တႅၼ်းမႃးသီႇပႃႇတီႇ၊ ပႃႇတီႇဢၼ်ႁၼ်လီတႃႇမႄးပိူင်လၵ်းမိူင်းသမ်ႉ မီးႁႃႈပႃႇတီႇ လိူၵ်ႈမႃးၼိုင်ႈပႃႇတီႇလႂ်ၼိုင်ႈၵေႃႉ။ လွင်ႈၼႆႉ ၵူၼ်းထႆးဢႃႇယု 50 ပၢႆ ဢၼ်ယၢမ်ႈပဵၼ်ဢႃႇၸၢၼ်ႇၼႂ်းၸၼ်ႉၸွမ်ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းတႄႉဢမ်ႇၶႂ်ႈလႆႈပႃႇတီႇဢၼ်တေမႃးမႄးပိူင်ငဝ်ႈပိုင်းမိူင်း ယွၼ်ႉၶဝ်တေမႃးႁဵတ်းႁႂ်ႈပိူင်ၸဝ်ႈႁေႃၶမ်းႁၢႆ။ ၵူၼ်းထႆးၵမ်ႈၼမ် ဢမ်ႇၵျိူၵ်ႈႁႂ်ႈၶဝ်မႃးယႃႉပိူင်ႁေႃၶမ်း၊ ၵမ်ႈၼမ်တေထုၵ်ႇၸႂ်ပႃႇတီႇၽုမ်းၸႆးထႆးၼမ်ဢေႃႈမိူဝ်ႈလဵဝ် ဝႃႈၼႆ။ ဢိင်ၼိူဝ်ပၢင်လိူၵ်ႈတင်ႈဢၼ်တေၸတ်းၼႆႉသေ ႁူဝ်ပဝ်ႈပႃႇတီႇၽုမ်းၸႆးထႆး ၼၢႆးဢၼုထိၼ်း ၶျၢၼ်းဝီးရၵုၼ်းတႄႉ လၢတ်ႈတီႈသိုဝ်ႇတူင်ႇၵူၼ်းဝႃႈ ပေႃးဝႃႈလႆႈမီးတိုဝ်ႉတၢင်းပဵၼ်ၸွမ်ၽွင်းလူင်ထႅင်ႈၸိုင် မွၵ်ႈ 4 ပီၼႆႉၵူၺ်း ၵူၼ်းမိူင်းတေမီးငိုၼ်းၶမ်းၼမ်လိူင်ႇ ထိုင်တီႈဝႃႈဢမ်ႇမီးတီႈဝႆႉငိုၼ်းယဝ်ႉ ၼႆၼၼ်ႉလူးၵွၼ်ႇ ဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၼႂ်းပိုၼ်ႉတီႈပၢင်တိုၵ်းၼိုင်ႈတီႈၼႆႉ လွင်ႈၵႅတ်ႇၶႄႁႄႉၵင်ႈပၼ်သၢႆၸႂ် သုၼ်ႇလႆႈ လွင်ႈႁူမ်ႇလူမ်ႈလႄႈ လွင်ႈၶိုၼ်ႈယႂ်ႇလုၵ်ႈဢွၼ်ႇၼႆႉ ပဵၼ်ပုၼ်ႈၽွၼ်းၵူၼ်းၵူႈၵေႃႉယဝ်ႉ။ ၸွမ်းၼင်ႇလိၵ်ႈၵိၼ်ၵႅၼ်ႇ ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ဢႃႇယုပႆႇတဵမ် 18 ပီၼၼ်ႉ တိုၵ်ႉမၵ်းမၼ်ႈပဵၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇၵေႃႈမီးသုၼ်ႇလႆႈလုၵ်ႈဢွၼ်ႇ လူဝ်ႇဝႆႉၵႃႈၶၼ်သုၼ်ႇလႆႈလုၵ်ႈဢွၼ်ႇလီလီ။ တိုၵ်ႉတေဝႃႈတူၵ်းယူႇၼႂ်းၵႄႈသိုၵ်းသိူဝ်ၵေႃႈ ၵူႈၵေႃႉတေလႆႈႁႄႉၵင်ႈပၼ်။ ယႃႇပေႉၵိၼ်လူလၢႆ၊ ယႃႇဢဵၵ်ႇထဵၵ်းသႂ်ႇႁႂ်ႈလုၵ်ႈဢွၼ်ႇမီးၸႂ်ၵူဝ်။ ႁႂ်ႈပၼ်လွင်ႈဢုၼ်ႇၸႂ်ၶဝ်လႄႈ ဢဝ်ႁူမ်ႇလူမ်ႈပၼ်ၶဝ် ၶိုၼ်းပူၵ်းပွင်ပၼ်ပၢႆးၸႂ်ၶဝ်။ ႁဝ်းၶႃႈႁူမ်ႈၵၼ်ၵႅတ်ႇၶႄပၼ်လုၵ်ႈဢွၼ်ႇ ဢၼ်လႆႈထူပ်းၽေးၽွၼ်းႁၢႆႉပၢင်တိုၵ်းသိုၵ်းသိူဝ် ႁႂ်ႈလႆႈၼမ်တီႈသုတ်းသေ ႁူမ်ႈၵၼ်ၵေႃႇသၢင်ႈၸၢတ်ႈပၢၼ်ပၼ်ၶဝ်ၶိုၼ်းတႃႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။